မႂ်ႇသုင်ၶႃႈ တွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇငၢဝ်းလွင်ႈယႂ်ႇ မႃးပွင်ႇလႅင်းပၼ် ပီႈၼွင်ႉၶႃႈ ၸိူဝ်းဢၼ်ႁေႃႈလူတ်ႉၵႃးႁပ်ႉၸၢင်ႈ တီႈမိူင်းထႆး။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 2 ပီ 2026 ၼႆႉ ယူႇတီႈၵႅမ်ၽူႈၶၢၼ်ပၢၵ်ႇ ႁွင်ႈၵၢၼ်ၸွမ်ၽွင်းလူင်မိူင်းထႆး လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ႁႂ်ႈၵူၼ်းၸိူဝ်းဢၼ်ႁပ်ႉၸၢင်ႈႁေႃႈလူတ်ႉၵႃးၼၼ်ႉ ၶပ်းၶိုင်တၢင်ႇယိုၼ်ႈသဵၼ်ႈၸိုဝ်ႈယိုၼ်ယၼ်တူဝ်ၵဝ်ႇ ၸွမ်းၼင်ႇမၢႆမီႈတမ်းဝၢင်းဝႆႉၼႆၶႃႈ။ ၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ယူႇတီႈႁွင်ႈၵၢၼ်ၼႆႉၵေႃႈ လႆႈပူၵ်းပွင်ႁႂ်ႈမၼ်းပေႃးပဵၼ်မႃး ၸွမ်းၼင်ႇၵၢပ်ႈပၢၼ် ဢီႇလႅၵ်ႉထရေႃးၼိၵ်ႉ ETDA လႆႈပိုတ်ႇပိူင် Driver Verify ၼႆၶႃႈ ပိူဝ်ႈတႃႇႁႂ်ႈၵူၼ်းႁေႃႈလူတ်ႉၵႃးၼၼ်ႉ ယိုၼ်ယၼ်တူဝ်ၸဝ်ႈၵဝ်ႇၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ မီးၵူၼ်းတူင်ႉတိုၼ်ႇသေလႄႈ ၶပ်းၶိုင်ၼႆႉ 34,434 ၵေႃႉယဝ်ႉၼႆၶႃႈ။ တွၼ်ႈတႃႇၶၵ်ႉတွၼ်ႈမၼ်းၼႆႉတႄႉၵေႃႈၼႆ ႁႂ်ႈပီႈၼွင်ႉႁဝ်းၶႃႈၶဝ် ၶပ်းၶိုင်ႁႂ်ႈယဝ်ႉ ၽၢႆႇၼႂ်းဝၼ်းထီႉ 28 လိူၼ်ထူၼ်ႈ 2 ပီ 2026 ၼႆႉၶႃႈ။ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ ၵႂႃႇၶပ်းၶိုင်လူင်းသဵၼ်ႈသၢႆမၢႆ ၶဝ်ႁွင်ႉဝႃႈ รย 17 18 တီႈႁွင်ႈၵၢၼ်လူင်ၾၢႆႇၵၢၼ်တေႃႉသူင်ႇၼႆၶႃႈဢေႃႈ။ ၶၢဝ်းယၢမ်းဝၼ်းထီႉ 1 တေႃႇထိုင်ဝၼ်းထီႉ 30 လိူၼ်ထူၼ်ႈ 3 ၼၼ်ႉသမ်ႉ ႁႂ်ႈပီႈၼွင်ႉႁဝ်းၶႃႈ ဢဝ်လူတ်ႉၵႃးၼႆႉ ၵႂႃႇပိၼ်ႇပၢႆႇလႅၵ်ႈလၢႆႈ ပဵၼ်ၵႃးသႃထႃရၼ ၵၢၼ် ၽပ်ႉပလိၵ်ႉ ၼၼ်ႉၶႃႈၼေႃႈ။ ႁႂ်ႈမၼ်းတေမီးၶၵ်ႉတွၼ်ႈၶွင်မၼ်း ႁဵတ်းၸိူင်ႉၼႆဢေႃႈ။ ၼႂ်းဝၼ်းထီႉ 31 လိူၼ်ထူၼ်ႈ 3 ၼႆႉသမ်ႉ ပိူၼ်ႈတေပိုၼ်ၽၢဝ်ႇ ၶဝ်ႁွင်ႉဝႃႈ Ride Sharing Platform ႁႂ်ႈၵေႃႈတေတႄႇၸႂ်ႉတိုဝ်းၵႂႃႇ ႁႂ်ႈမၼ်းပဵၼ်ပၵ်းပဵၼ်ပိူင် ႁႂ်ႈမၼ်း တေလႆႈဝႃႈၸိူင်ႉႁိုဝ် တဵမ်ထူၼ်ႈ ၸွမ်းၼင်ႇဢၼ်ၽူႈမီးပုၼ်ႈၽွၼ်းၶဝ် တမ်းဝၢင်းဝႆႉၼၼ်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပၼ်ၾၢင်ႉတိုၼ်းထိုင်ပၼ်ၼၼ်ႉၶႃႈၼႃႇ။ သင်ၸိူဝ်ႉၼင်ႇဝႃႈ ဝၼ်းထီႉ 31 လိူၼ်ထူၼ်ႈ 3 ပီ 2026 ၵႂႃႇယဝ်ႉ ၵူၼ်းတီႈဢၼ်ယင်းတိုၵ်ႉဢဝ်လူတ်ႉၵႃးသုၼ်ႇတူဝ်သေၵေႃႈ မႃးလွမ်တေႃႉတၢင်ႇၵူၼ်းယူႇ ပေႃးဝႃႈၼႆၸိုင် တေၸၢင်ႈၺႃးမႂ်ငိုၼ်း 2,000 ဝၢတ်ႇၼႆၶႃႈ။ လႄႈသင်ၸိူဝ်ႉၼင်ႇဝႃႈ ႁေႃႈလူတ်ႉၵႃးသႃထႃရၼ မိူၼ်ၸိူင်ႉဝႃႈ ႁေႃႈလူတ်ႉၵႃးႁပ်ႉၸၢင်ႈဝႃႈသင်ဝႃႈ ႁဵတ်းၸိူင်ႉၼႆ လူၺ်ႈတီႈဢမ်ႇမီးဝႂ်ၶႂၢင်ႉႁေႃႈလူတ်ႉ ပေႃးဝႃႈၼႆၸိုင် သမ်ႉတေၺႃးမႂ်ငိုၼ်း 1,000 ဝၢတ်ႇ ဢမ်ႇၼၼ်ၵေႃႈ တူၵ်းၶွၵ်ႈ 1 လိူၼ်ၼႆၶႃႈဢေႃႈ။ ဢၼ်လမ်ႇလွင်ႈလိူဝ်သေပိူၼ်ႈၼၼ်ႉ သင်ဝႃႈ ပလႅတ်ႉၾွမ်ႇဢၼ်လႂ် တီႈဢမ်ႇတိုဝ်းၵမ်ႁဵတ်းၸွမ်းၼင်ႇ ပၵ်းပိူင်ဢၼ်လူင်ပွင်ၸိုင်ႈတမ်းဝၢင်းဝႆႉၼႆႉ ပေႃးဝႃႈၼႆၸိုင်ၼႆ တေၸၢင်ႈထုၵ်ႇၺႃးသင်ႇပိၵ်ႉဢိုတ်း ၼႂ်းတွၼ်ႈၶွင်ၵၢၼ်ႁဵတ်းၵၢၼ်ပၢႆးမၢၵ်ႈမီးလႆႈ ၵမ်းလဵဝ်ၼႆၶႃႈဢေႃႈ။ လွင်ႈတီႈဢၼ်ၽူႈမီးပုၼ်ႈၽွၼ်းၶဝ် မႃးတူင်ႉတိုၼ်ႇပိုၼ်ၽၢဝ်ႇပွင်ႇလႅင်းၸိူင်ႉၼင်ႇၼႆတႄႉၵေႃႈ ပိူဝ်ႈတႃႇႁႂ်ႈမီးမႃးလွင်ႈႁူမ်ႇလူမ်ႈ လွင်ႈလွတ်ႈၽေးၶွင်ၵူၼ်းဝၢၼ်ႈၵူၼ်းမိူင်း ၵူၼ်းဢၼ်ၸႂ်ႉတိုဝ်းလူတ်ႉၵႃးႁပ်ႉၸၢင်ႈၼႆႉ ႁႂ်ႈပေႃးလွတ်ႈၽေးဢၼ်ဝႃႈၼၼ်ႉယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆဢေႃႈ။ ၶၢဝ်ႇႁူဝ်ၼႆႉၼႆႉ ႁၼ်ထိုင်ဝႃႈပဵၼ်ၶၢဝ်ႇငၢဝ်းလွင်ႈယႂ်ႇတႄႉတႄႉၶႃႈၼႃႇ ပီႈၼွင်ႉၶႃႈ။ ၶႃႈႁဝ်းတေၶႂ်ႈယွၼ်းလၢတ်ႈၼႄတူဝ်ယၢင်ႇပိူင်တႅၵ်ႈမၼ်းဢိတ်းၼိုင်ႈၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁႅင်းၵၢၼ် မၢင်ၵေႃႉမၢင်ၵူၼ်းၶႃႈၼေႃႈ မီးဝႆႉလူတ်ႉၶိူင်ႈႁႃႉ လူတ်ႉၵႃးႁႃႉ ၶိင်ႇၶၢဝ်းယၢမ်းတၼ်းၼႆၵေႃႈ ဢဝ်လူတ်ႉၶိူင်ႈလူတ်ႉၵႃးတူဝ်ၸဝ်ႈၵဝ်ႇၼႆႉ ၵႂႃႇတေႃႉၶူဝ်းၶွင်ႁႃႉ ၵႂႃႇႁပ်ႉၸၢင်ႈၵူၼ်းႁႃႉ သင်ႁႃႉလႄႈ ၸိူဝ်းၼႆႉၵေႃႈ ႁႂ်ႈပီႈၼွင်ႉႁဝ်းၶႃႈၶဝ် ၾၢင်ႉသတိၵၼ်ၼႆၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ ပေႃးဝႃႈဢမ်ႇၸႂ်ႈလူတ်ႉၵႃး ဢၼ်ၵႂႃႇလူင်းသဵၼ်ႈသၢႆမၢႆဝႆႉ ၸွမ်းပလႅတ်ႉၾွမ်ႇဝႃႈ ၸွမ်းပိူင်ဝႃႈ သင်ဝႃႈႁဵတ်းၸိူင်ႉၼႆ ပေႃးဝႃႈၺႃးမႃးၼႆၵေႃႈ ၸၢင်ႈၺႃးဢဝ်တၢင်းၽိတ်းယဝ်ႉၼႆၶႃႈဢေႃႈ။ မၢင်ၵေႃႉၵေႃႈတေဝႃႈ ဢူဝ်း တၢမ်ႇတီႈဢၼ်ဝႃႈမႃးၼၼ်ႉ ႁဵင်သွင်ႁဵင်ၵူၺ်း ဢမ်ႇၼမ်ၼႆ ၶႂ်ႈယွၼ်းပၼ်ၾၢင်ႉဝႃႈ သင်ဝႃႈပဵၼ်ႁႅင်းၵၢၼ် ၸႂ်ႉဝႆႉဝႂ်ႁႅင်းၵၢၼ်သေ ၵႂႃႇႁဵတ်းၵၢၼ်ၸိူင်ႉၼၼ်ၼႆ ဢမ်ႇသင်ထုၵ်ႇ ပီႈၼွင်ႉႁဝ်းၶႃႈ တေၸၢင်ႈၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈဝႃႈ ပဵၼ်ႁႅင်းၵၢၼ်သေၵေႃႈ ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်းၼႆၶႃႈၼေႃႈ။ ဢၼ်ၼႆႉၼႆႉ ၸၢင်ႈၺႃးမႂ်ငိုၼ်း ၸၢင်ႈၺႃးထွၼ်ဝတ်းဝႂ် ၸၢင်ႈၺႃးတူၵ်းၶွၵ်ႈလႄႈ သူင်ႇပွၵ်ႈၶိုၼ်းမိူင်းႁဵတ်းၼႆၶႃႈဢေႃႈၼေႃႈ။ ဢမ်ႇသင်ထုၵ်ႇၵေႃႈ ပီႈၼွင်ႉႁဝ်းၶႃႈ ႁူပ်ႉထူပ်းတၢင်းယၢပ်ႇၽိုတ်ႇဝၢႆးလိုၼ်းၼႆလႄႈ ၼႂ်းထႃႇၼတီႈႁဝ်းၶႃႈပဵၼ်သိုဝ်ႇလဵၵ်ႉလဵၵ်ႉဢွၼ်ႇၼႆၵေႃႈ ၶႂ်ႈယွၼ်းမႃးပၼ်ၾၢင်ႉတိုၼ်းထိုင်ပၼ် ႁႂ်ႈတူင်ႇဝူင်းႁဝ်းၶႃႈလႆႈႁပ်ႉႁူႉႁေလႄႈ ၸၢင်ႈလႆႈၾၢင်ႉၵၼ်။ သင်ဝႃႈပီႈၼွင်ႉၶႃႈႁဵတ်းဝႆႉယူႇၼႂ်းတွၼ်ႈၼႆႉ ၶႂ်ႈႁူႉလွင်ႈတၢင်းလၢႆးႁူဝ်ယွႆႈယမ်းထႅင်ႈၼႆၵေႃႈ ၶဝ်ႈလဵပ်ႈႁဵၼ်းထႅင်ႈလႆႈယူႇၼႆၶႃႈၼေႃႈ။ မႂ်ႇသုင်ၶႃႈ။